မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ ဢမ်ႇဝႃႈတေႁပ်ႉထွမ်ႇယူႇတီႈလႂ်ၶႃႈၼေႃႈ မိူင်းတႆး မိူင်းႁူမ်ႈတုမ် မိူင်းထႆး မိူင်း US မိူင်း UK ၵူႈတီႈၵူႈတၢင်းၶႃႈၼေႃႈ တင်းသဵင်ႈတင်းမူတ်းၶႃႈ ယွၼ်းတူင်ႉတၵ်ႉထိုင်ၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇယူႇတီႈလႂ်ၼႆၵေႃႈ ၶႅၼ်းတေႃႈၸွႆႈတႅမ်ႈပၼ်မႃးၽွင်ႈၵေႃႈ ယိင်ႈၶႅၼ်းလီၼႆၶႃႈၼေႃႈ။ တေလႆႈႁူႉဝႃႈ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မီးယူႇတီႈလႂ်ၽွင်ႈၼႆၶႃႈၼႃႇ။ တီႈၼႂ်းမိူင်းထႆးတႄႉၵေႃႈ ယုမ်ႇယမ်ဝႃႈတေမီးၼမ်ယူႇၶႃႈယူႇၼေႃႈ။ မိူဝ်ႈလဵဝ်ၼႆႉၶႃႈ သၢႆမွၵ်ႇႁွမ် တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 တီႈဝဵင်းၵဵင်းမႆႇၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ႁဝ်းၶႃႈၵႂႃႇတူၺ်းတီႈၼႂ်းမိူင်းထႆးတင်းသဵင်ႈ ၵူၼ်းတိတ်းၸွမ်းမီးၵႃႈႁိုဝ်ယဝ်ႉ ပေႃးယဝ်ႉၵေႃႈ တီႈလုမ်ႈၾႃႉသမ်ႉမီးၵႃႈႁိုဝ်ယဝ်ႉၼႆ ႁဝ်းၶႃႈတေၵႂႃႇလဵပ်ႈႁဵၼ်းတူၺ်းၶႃႈၼေႃႈ။ ႁဝ်းၶႃႈထွမ်ႇတူၺ်းၶႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်တၢင်းသုတ်းၼႆႉ ၵႂႃႇတူၺ်းတီႈဝဵင်းၵဵင်းမႆႇၵွၼ်ႇၶႃႈၼေႃႈ။ ဝဵင်းၵဵင်းမႆႇၼႆႉ တၢင်းပဵၼ်ၶူဝ်ႇဝိတ်ႉ 19 ၶိုၼ်းတႄႇၽႄႈလၢမ်းၶႃႈၼေႃႈ။ ဝၢႆးလင်သေ ဢမ်ႇမီးၵူၼ်းတိတ်းၸပ်းၸိူဝ်ႉမႅင်း ပဵၼ်ၶၢဝ်းတၢင်းႁိုင် 80 ဝၼ်းပၢႆၼႆၶႃႈ။ ႁဝ်းၶႃႈတေလႆႈႁၼ်ဝႃႈ တၢင်းပဵၼ်ၶူဝ်ႇဝိတ်ႉ 19 တႄႇၶႃႈၼေႃႈ တႄႇၽႄႈၶိုၼ်းတီႈၼႂ်းဝဵင်းၵဵင်းမႆႇၼႆႉၵေႃႈ မိူဝ်ႈဝၼ်းထီႉ 5 မိူဝ်ႈဝၼ်းထီႉ 5 ၼႆႉၵေႃႈ ၵူတ်ႇထတ်းထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တေမီးယူႇသီႇၵေႃႉ၊ ဝၼ်းထီႉ 6 သမ်ႉမီးသွင်ၵေႃႉၼေႃႈ၊ ဝၼ်းထီႉ 7 မီးႁႃႈၵေႃႉ၊ ဝၼ်းထီႉ 8 မီး 36 ၵေႃႉ၊ ဝၼ်းထီႉ 9 မီး 148 ၵေႃႉ၊ ဝၼ်းထီႉ 10 မီး 186 ၵေႃႉ၊ ဝၼ်းထီႉ 11 မီး 281 ၵေႃႉ၊ ဝၼ်းထီႉ 12 မီး 269 ၵေႃႉ၊ မိူဝ်ႈၼႆႉ ဝၼ်းထီႉ 13 သမ်ႉမီး 260 ၵေႃႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းဝဵင်းၵဵင်းမႆႇၼႆႉ တင်းသဵင်ႈတင်းမူတ်းၼႆႉၵေႃႈ မီးယူႇ 1191 ၵေႃႉၶႃႈ။ 1191 ၵေႃႉၼႆၶႃႈဢေႃႈ။ ၵမ်းၼႆႉသမ်ႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်း ငဝ်းလၢႆးၼႂ်းမိူင်းထႆးတွၼ်ႈၼိူဝ်။ တီႈၼႂ်းမိူင်းထႆးတွၼ်ႈၼိူဝ် မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဝဵင်းလႂ်ၽွင်ႈဢေႃႈၼႆၶႃႈၼေႃႈ။ ဢေႃႈၶႃႈ ထီႉၼိုင်ႈၼႆႉၶႃႈၼေႃႈ တွၼ်ႈတႃႇတီႈၼႂ်းမိူင်းထႆးတွၼ်ႈၼိူဝ်ၶႃႈ ထီႉၼိုင်ႈ ဢၼ်ၼမ်လိူဝ်သေပိူၼ်ႈသုတ်းၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈပဵၼ်ၵဵင်းမႆႇၶႃႈၼေႃႈ။ တီႈၵဵင်းမႆႇၼႆႉၵေႃႈ တေမီးယူႇ 1191 ၵေႃႉၶႃႈ။ တီႈလမ်းပၢင်းမီး 66 ၵေႃႉ၊ တီႈၵဵင်းႁၢႆးမီး 59 ၵေႃႉ၊ လမ်းပုၼ်းမီး 37 ၵေႃႉ၊ ၽယဝ်းမီး 20 ၵေႃႉ၊ မႄႈႁွင်ႈသွၼ် 18 ၵေႃႉ၊ ၽႄႈ 17 ၵေႃႉ၊ ဢုတ်ႉတရတိတ်ႉ 13 ၵေႃႉ၊ ၼၢၼ်ႈ 10 ၵေႃႉ ဝႃႈၸိူင်ႉၼင်ႇၼႆ။ ဢၼ်ၼႆႉပဵၼ်ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းထႆးတွၼ်ႈၼိူဝ် ဝႃႈၸိူင်ႉၼင်ႇၼႆၶႃႈဢေႃႈ။ လုၵ်ႉတီႈမိူင်းထႆးတွၼ်ႈၼိူဝ်ၼႆႉသေ ၶၢဝ်ႇသၢႆမွၵ်ႇႁွမ် တေၼႄဝႆႉဢၼ်ၶႅပ်းႁၢင်ႈဢၼ်ၼႆႉၵူၺ်းၶႃႈၼႃႇ။ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းၶေႃႈမုၼ်းဢၼ်ၼိုင်ႈၶႃႈဢေႃႈ။ ဢေႃႈၶႃႈ မိူဝ်ႈၵႆႈၼႆႉၵေႃႈ ႁဝ်းၶႃႈလႆႈႁၼ် ဢၼ်ပဵၼ်ၸွမ်ၽွင်းလူင်မိူင်းထႆးၶႃႈၼေႃႈ၊ ၸွမ်ၽွင်းလူင်မိူင်းထႆးၼႆႉၵေႃႈ လႆႈဢွၵ်ႇမႃးတုၵ်းယွၼ်းၼၼ်ႉၶႃႈၼႃႇၼေႃႈ ဝႃႈတုၵ်းယွၼ်းႁႂ်ႈႁဵတ်းၵၢၼ်တီႈႁိူၼ်းၼႆၶႃႈၼေႃႈ work from home ဝႃႈၸိူင်ႉၼင်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ ႁဵၼ်းဝႃႈ ပၢင်ၵုမ်ဝႃႈၸိူင်ႉၼႆၵေႃႈ ႁႂ်ႈႁဵတ်းတီႈၼိူဝ်ဢွၼ်ႊလၢႆႊ တေႃႇထိုင်ဝၼ်းထီႉ 30 လိူၼ်ထူၼ်ႈထီႉ 4 ပီ 2021 ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ပဵၼ်တွၼ်ႈၼိုင်ႈၶႃႈၼေႃႈ ယွၼ်ႉပိူဝ်ႈဝႃႈ တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်း ၵူၼ်းတိတ်းၸပ်းၸိူဝ်ႉမႅင်းၵေႃႈ ၽိူမ်ႉၶိုၼ်ႈ ၽိူမ်ႉၶိုၼ်ႈယူႇတိၵ်းတိၵ်းၼႆသေလႄႈ ၼင်ႇႁိုဝ်ပေႃးတေႁႄႉႁၢမ်ႈလႆႈ တၢင်းပဵၼ်ၶူဝ်ႇဝိတ်ႉ 19 ၼင်ႇႁိုဝ်မၼ်းပေႃးတေဢမ်ႇၽႄႈတိူၼ်းၼၼ်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းတၢင်းႁူမ်ႈမိုဝ်းထိုင် ၶႃႈႁၢပ်ႇၵၢၼ်ၶုၼ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၼေႃႈ ၶဝ်သင်ၶဝ်ၸိူဝ်းၼႆႉၼႆၶႃႈၼေႃႈ။ ၵေႃႈပေႃးပဵၼ်လႆႈၼႆၼႆၵေႃႈ ႁႂ်ႈယူႇတီႈႁိူၼ်းသေ ႁဵတ်းၵၢၼ်ၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ work from home ၼႆၸိူဝ်းၼႆႉၵေႃႈ တေလီၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတီႈ ငဝ်းလၢႆးတီႈၼႂ်းမိူင်းထႆးၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈတေမႃးဢုပ်ႇဢူဝ်းၵၼ်ဢိတ်းၼိုင်ႈၶႃႈၼေႃႈ ၼႂ်းတွၼ်ႈတီႈဢၼ်ပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ၊ ႁႅင်းၵၢၼ်ယၢၼ်မိူင်းၶႃႈလူး work from home ၸွင်ႇလႆႈၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဵတ်းၵၢၼ် work from home ၼႆႉတႄႉၵေႃႈ မၼ်းၵေႃႈပဵၼ်ၵၢၼ်တီႈဢၼ်ပဵၼ်ၵၢၼ်လိၵ်ႈလၢႆးႁႃႉ ၵၢၼ်တီႈဢၼ်ၸၢင်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇဢၼ်ပဵၼ်ႁႅင်းၵၢၼ်ယၢၼ်မိူင်းၶႃႈလူးၼႆၶႃႈၼေႃႈ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼႆႉၼႆၵေႃႈ ႁဝ်းၶႃႈတေႁၼ်လႆႈတႅၵ်ႇလႅင်းဝႃႈ မၼ်းၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ သႅင်လၢၼ်ႉ မၢင်တီႈၼႆႉ ပိူၼ်ႈၵေႃႈပိၵ်ႉၵႂႃႇဝႃႈသင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ ၵေႃႈၼင်ႇႁိုဝ်တေဢမ်ႇတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼၼ်ႉၵေႃႈ ၶႅၼ်းတေႃႈႁဝ်းၶႃႈ ၾၢင်ႉၵၼ်ၼမ်ၼမ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းပဵၼ်ဢၼ်ၽႄႈလၢမ်းၼႂ်းပွၵ်ႈၵမ်းသၢမ် ၼႂ်းပွၵ်ႈၵမ်းၼႆႉၼႆႉ မၼ်းၵေႃႈၽႄႈလၢမ်းတိတ်းၸပ်းၵၼ် လုၵ်ႉမႃးတီႈသႅင်လၢၼ်ႉၶႃႈၼေႃႈ။ တေလႆႈဝႃႈ သႅင်လၢၼ်ႉၵၢင်ၶမ်ႈၵၢင်ၶိုၼ်း ၸွင်ႇမႅၼ်ႈၶႃႈ သถานบันเทิง ဢၼ်ၶဝ်ဝႃႈၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ လၢႆလၢႆတီႈၵေႃႈ သင်ႇပိၵ်ႉၵႂႃႇယဝ်ႉၼႆၶႃႈ။ ၼႂ်းတွၼ်ႈၶွင်ႁႅင်းၵၢၼ်ႁဝ်းၶႃႈသမ်ႉ ႁဝ်းၶႃႈတေလႆႈၾၢင်ႉၸိူင်ႉႁိုဝ်ၼႆ မိူၼ်ၸိူင်ႉႁဝ်းၶႃႈပဵၼ်ၵူၼ်းႁဵတ်းၵၢၼ်ၼၼ်ႉၼႃႇၼေႃႈ ႁဵတ်းၵၢၼ်ၼႂ်းသႅင်ၼႂ်းလၢၼ်ႉၼႆႉ ဢမ်ႇသင်ထုၵ်ႇၵေႃႈ ၵူဝ်ၸၢင်ႈၺႃးတိတ်းၸပ်းၸွမ်းၼႆ ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ၶႃႈၼေႃႈ။ ဢေႃႈၶႃႈ ၾၢႆႇၼိုင်ႈၵေႃႈ တၢင်းပဵၼ်ၼႆႉ မၼ်းဢမ်ႇၽႄႈၵေႃႈ ႁိုင်ယဝ်ႉၼႆလႄႈ လၢႆလၢႆၵေႃႉၵေႃႈ ဝႆႉမၢင်မၢင်ၶႃႈၼေႃႈ၊ ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်းၶႃႈၼႃႇ၊ ဝႆႉမၢင်မၢင် ဢမ်ႇၸႂ်ႈ ဢမ်ႇပေႃးသတိမၼ်းႁႃႉ သင်ႁႃႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပွင်ႇဝႃႈ ပေႃးဝႃႈႁဝ်းၶႃႈမႃးႁၼ် တၢင်းပဵၼ်ၽႄႈၸိူင်ႉၼႆထႅင်ႈတႄႉၵေႃႈ ႁဝ်းၶႃႈတေလႆႈတိူဝ်းၾၢင်ႉသတိၼမ်ၼမ်ၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇဝႃႈ ၶတ်းၸႂ် ငိူင်ႉဝႄႈ ယႃႇပေၵႂႃႇၼႂ်းၵႄႈၵူၼ်းၼမ်ၶႃႈၼေႃႈ။ ၵႆႉၵႆႉလၢင်ႉမိုဝ်းပၼ် သႂ်ႇၽႃႈတူမ်ႈသူပ်းယူႇတႃႇသေႇ။ ပေႃးယဝ်ႉၵေႃႈ ပေႃးဢမ်ႇလမ်ႇလွင်ႈၼႃႇၼႆၵေႃႈ ယႃႇပေဢွၵ်ႇႁိူၼ်းၼႆၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ လၢႆလၢႆပိုၼ်ႉတီႈၶႃႈၼေႃႈ ၸွမ်းဝတ်ႉၸွမ်းၵျွင်းဝႃႈသင်ဝႃႈၸိူင်ႉၼႆ ပေႃးဝႃႈႁဝ်းၶႃႈတေၶဝ်ႈၵႂႃႇၼႆၸိုင် ပိူၼ်ႈၵေႃႈတေႁႂ်ႈလူင်းသဵၼ်ႈသၢႆမၢႆ ပေႃးယဝ်ႉၵေႃႈ ပၼ်တီႈၵပ်းသိုပ်ႇဝႆႉ ၵူတ်ႇထတ်းဝႃႈ ၸွင်ႇမီးလူမ်းမႆႈလူမ်းၼၢဝ် လႄႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈတေမီးၸိူင်ႉၼႆပႃး ၵွပ်ႈၼၼ်လႄႈ ပိူၼ်ႈၵေႃႈတႅမ်ႈဝႆႉဝႃႈ ယွၼ်းတၢင်းႁူမ်ႈမိုဝ်းၼႆၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈတေပဵၼ်တီႈၼႂ်း သႅဝ်ႇဝႅၼ်ႇ မႅၵ်ႉၶရူဝ်ႇ လူဝ်ႇတတ်ႉ ၸိူင်ႉၼႆၶႃႈၼေႃႈ ပိူၼ်ႈၵေႃႈမီး ဢၼ်တႅၵ်ႈလူမ်းၶႆႈလူမ်းၼၢဝ်လႄႈ ၸိူင်ႉၼႆၵေႃႈမီးမႃးၼႆၶႃႈ။ ဢေႃႈၶႃႈ ၼႆႉၵေႃႈ ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ပွတ်းဢွၼ်ႇတွၼ်ႈၼိုင်ႈ တီႈၼႂ်းမိူင်းထႆးၼေႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇတူၺ်း တူဝ်ႈတၢင်းမိူင်းၶႃႈၼေႃႈ။ တူဝ်ႈတၢင်းမိူင်းထႆးၼႆႉ မိူဝ်ႈလဵဝ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် မီးလၢႆၵေႃႉယဝ်ႉၶႃႈ။ တူဝ်ႈတၢင်းမိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈမီး 34,500 ၼေႃႈ 34,575 ၵေႃႉၶႃႈဢေႃႈ။ တူဝ်ႈတၢင်းမိူင်းထႆးၼႆႉၶႃႈၼႃႇ 34,575 ၵေႃႉ။ ၵူၼ်းတီႈဢၼ်လႆႈလူႉသဵင်ႈယွၼ်ႉတၢင်းပဵၼ် မီး 97 ၵေႃႉၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၼႂ်းလုမ်ႈၾႃႉၶႃႈၼေႃႈ။ တူဝ်ႈတၢင်းလုမ်ႈၾႃႉၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် မီး 137,393,550 ၶႃႈ။ ဢေႃႈၶႃႈ ဢၼ်တိူဝ်ႉယူတ်းယႃတူဝ်ဝႆႉယူႇတီႈႁူင်းယႃ မီး 23,879,438 ၶႃႈ။ ၵူၼ်းတီႈဢၼ်လႆႈလူႉသဵင်ႈယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 တူဝ်ႈတၢင်းလုမ်ႈၾႃႉ မီး 2,961,823 ၼႆၶႃႈဢေႃႈ။ ဢၼ်ၼႆႉပဵၼ်တူဝ်ႈတၢင်းလုမ်ႈၾႃႉၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းတီႈမိူင်း US မိူင်းဢမေႇရိၵႃႇဢိတ်းၼိုင်ႈၶႃႈၼေႃႈ။ တီႈ US ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 မီး 31,993,263 ၶႃႈ။ ဢၼ်တိူဝ်ႉယူတ်းယႃတူဝ်ဝႆႉယူႇတီႈႁူင်းယႃ မီး 6,855,520။ ၵူၼ်းတီႈဢၼ်လႆႈလူႉတၢႆယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်း US မီး 576,339 ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ပဵၼ်ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တူဝ်ႈတၢင်းလုမ်ႈၾႃႉ။ ႁဝ်းၶႃႈၵႂႃႇတူၺ်းၼေႃႈ တူဝ်ႈတၢင်းမိူင်းထႆးႁေ တူဝ်ႈတၢင်းလုမ်ႈၾႃႉႁေ ယဝ်ႉၵေႃႈမိူင်း US ႁေ ၸိူင်ႉၼၼ်ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၽွင်းၶၢဝ်းၶူဝ်ႇဝိတ်ႉ တၢင်းပဵၼ်ၽႄႈ တၢင်းပဵၼ်ၶူဝ်ႇဝိတ်ႉ 19 ၽႄႈယူႇၼႆႉၼႆၵေႃႈ ယူႇတီႈၼႆႈသေၶႃႈၼေႃႈ။ ၵေႃႈယွၼ်းသူးပၼ် ႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ လွတ်ႈၽေးလွတ်ႈလၢၼ်ၵၼ်ၶႃႈၼေႃႈ။ ၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ။ ဢမ်ႇဝႃႈပီႈပီႈၼွင်ႉၼွင်ႉႁဝ်းၶႃႈ ပႃးၸဵမ်တူဝ်ၶႃႈ သႂ်ႇမၢၵ်ႇႁွမ်ၼႆၶႃႈၼႃႇ။ ၵႆၽေးၵေႃႈ ဝႄႈၽေးဝႆႉၵွၼ်ႇၶႃႈၼေႃႈ။ ပႃးယူႇလီၼႆၵေႃႈ လမ်ႇလွင်ႈတႄႉတႄႉၶႃႈၼႃႇ။ ပေႃးဝႃႈႁဝ်းၶႃႈ ဢမ်ႇယူႇလီမႃးၼႆၸိုင် မၼ်းၵေႃႈ ၸိူင်ႉဝႃႈၶႃႈၼေႃႈ တုမ်ႉတိူဝ်ႉတူဝ်ႁဝ်းၵူၺ်းဢမ်ႇၵႃး ဢၼ်ပဵၼ်ပီႈၼွင်ႉႁဝ်း သင်သင်ႁဝ်းၼႆႉၵေႃႈ တေၸၢင်ႈယၢပ်ႇၽိုတ်ႇၵႂႃႇသဵင်ႈမူတ်းၼႆၶႃႈၼႃႇ။ ဢေႃႈၶႃႈ ၵေႃႈ ပေႃးယဝ်ႉၵေႃႈ ၶၢဝ်ႇသၢႆမွၵ်ႇႁွမ်ၵေႃႈ ယွၼ်းလၢတ်ႈၼႄပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေမီးၵႂၢမ်းထၢမ်ၶႃႈၼႃႇ။ ဢူဝ်ႈ မိူဝ်ႈၼႆႉ သၢႆမွၵ်ႇႁွမ်မႃးဢၢၼ်ႇၶၢဝ်ႇငၢဝ်း တွင်ႈတၵ်ႉပၼ်ႁဝ်းၶႃႈ တင်းဝၼ်းဢေႇၼႆၶႃႈၼေႃႈ။ ၵေႃႈ ၽွင်းမိူဝ်ႈလဵဝ်ၼေႃႈ ပဵၼ်ဝၼ်းထီႉ 13 ပဵၼ်ၶၢဝ်းသၢင်းၵႅၼ်ႇ ၶၢဝ်းသွၼ်းၼမ်ႉၼႆႉၵေႃႈ တီႈလုမ်းႁဝ်းၶႃႈၼေႃႈ တီႈလုမ်းၶႃႈ သၢႆမွၵ်ႇႁွမ်ႁဵတ်းၵၢၼ်ၼႆႉ ပိူၼ်ႈပိၵ်ႉၶႃႈၼေႃႈ။ ပိၵ်ႉတင်ႈတႄႇဝၼ်းထီႉ 13 မိူဝ်ႈၼႆႉၶႃႈ ၵႂႃႇတေႃႇပေႃးထိုင် 16 ၼၼ်ႉၼေႃႈ။ 16 ၵေႃႈပဵၼ်ဝၼ်းသုၵ်း ယဝ်ႉၵေႃႈ ႁႂ်ႈမႅၼ်ႈဝၼ်းသဝ်ဝၼ်းတိတ်ႉႁေ တေပဵၼ်ႁဵတ်းၼၼ်။ ၵွပ်ႈၼၼ်လႄႈ ဝူင်ႈဝၢင်းၼႆႉၵေႃႈ ပဵၼ်ဝၼ်းလိုဝ်ႈၶၢဝ်းသၢႆမွၵ်ႇႁွမ်။ ၵူၺ်းၵႃႈဝႃႈ ၼႂ်းတိုဝ်ႉတၢင်းတီႈပဵၼ်ဝၼ်းလိုဝ်ႈၼၼ်ႉ ၶၢဝ်းၵေႃႈ ပေႃးႁၼ်မီးဢီႈသင်လၢၵ်ႇလၢႆးၼႆၵေႃႈ သမ်ႉတေမႃးတွင်ႈတၵ်ႉပီႈၼွင်ႉၶႃႈ တီႈ ယူႇထုပ်ႉ သုၼ်ႇတူဝ်ၶွင်သၢႆမွၵ်ႇႁွမ်ၼႆႉ မၼ်းတေပဵၼ်ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵွပ်ႈၼၼ် ၽွင်းသၢင်းၵႅၼ်ႇၼႆႉ ႁဵတ်းၼၼ်ၶႃႈၵွၼ်ႇၼေႃႈ။ ၵမ်းပေႃးဝၢႆးသၢင်းၵႅၼ်ႇၼေႃႈ ႁဵတ်းသင်သၢႆမွၵ်ႇႁွမ်မႃးတွင်ႈတၵ်ႉလႃႇၼႆၼႆ ၵမ်းပီႈၼွင်ႉၶႃႈ တေဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ်ၽွင်းဝၼ်းလိုဝ်ႈၶႃႈၼေႃႈ။ ၵွပ်ႈၼၼ်လႄႈ လႆႈတွင်ႈတၵ်ႉပီႈၼွင်ႉၶႃႈ တင်ႈတႄႇမိူဝ်ႈၵၢင်ၼႂ်ၸဝ်ႉ ဢေႃႈ ၵၢင်ဝၼ်းၼေႃႈ ၵၢင်လႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈယွၼ်ႉပိူဝ်ႈဝႃႈပဵၼ်ဝၼ်းလိုဝ်ႈၼႆၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ တေလႆႈႁပ်ႉႁူႉၶၢဝ်ႇငၢဝ်းၶႃႈၼေႃႈ ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈတေပဵၼ်တၢင်းႁူႉတၢင်းႁၼ် လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ၼၼ်ႉၼႆၵေႃႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈ။ ယွၼ်ႉပိူဝ်ႈဝႃႈ ၶၢဝ်ႇသၢႆမွၵ်ႇႁွမ်ၵေႃႈ တေတၢင်ႇတီႈၼႂ်း ယူႇထုပ်ႉ သုၼ်ႇတူဝ်ၼႆႉၶႃႈၼေႃႈ ဢၼ်ပဵၼ်ၶလိပ်ႉတီႈဢၼ်ၶၢဝ်ႇသၢႆမွၵ်ႇႁွမ် ဢၼ်ႁဵတ်းယူႇၼႆႉၶႃႈၼႃႇ ဢၼ်ပဵၼ်ၶလိပ်ႉသုၼ်ႇတူဝ်ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ တေတၢင်ႇတီႈၼႂ်း ယူႇထုပ်ႉ သၢႆမွၵ်ႇႁွမ် တေတၢင်ႇၼႂ်း ယူႇထုပ်ႉၵူၺ်း တီႈ ၾဵတ်ႉပုၵ်ႉ ဝႃႈတၢင်ႇတီႈတၢင်ႇတၢင်းၼႆႉ ဢမ်ႇလႆႈသျႄးၵႂႃႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ပီႈၼွင်ႉၶႃႈ တေႁပ်ႉထွမ်ႇလႆႈၶိုတ်းတၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးလွတ်ႈလၢၼ်ၵၼ်သေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။